မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းပီၼႆႉ ယွၼ်ႉၶၢၼ်ၵုၼ်ႇဢမ်ႇပႆႇလူင်းၶိုၼ်းလႄႈ ၵူၼ်းမိူင်းၸိူဝ်းပိုတ်ႇၽုၺ်ႇႁူင်းသဝ်းလုၵ်ႈႁဵၼ်းၶဝ် ထူပ်းတၢင်းယၢပ်ႇၽိုတ်ႇလၢႆလွင်ႈ မိူၼ်ၼင်ႇ တႃႇႁႃသိုဝ်ႉၽၵ်းယွတ်ႈၼၢင်းၶဵဝ် တႃႇတူမ်ႈႁုင်မိုဝ်ႉ လဵင်ႉလုၵ်ႈႁဵၼ်းၸိူဝ်းၼႆႉၼႆၶႃႈ။ ဢေႃႈ ယၢပ်ႇဢေႃႈ ယၢပ်ႇဢေႃႈ။ မိူၼ်ၼင်ႇဝႃႈ ႁဝ်းၶႃႈဝႃႈသိုဝ်ႈသိုဝ်ႈၼေႃႈ ပေႃးပဵၼ်လုၵ်ႈဢွၼ်ႇၵျွင်းၼႆႉ လူဝ်ႇလႆႈလဵင်ႉၶဝ် မီးဢၼ်မီးမႃႇမီးႁႅင်းၼေႃႈ ၼိူဝ်ႉၼိူဝ်ႉပႃပႃၼေႃႈ လူဝ်ႇလႆႈလဵင်ႉပၼ်ၵူႈတႃႇၵူႈဝၼ်းၼၼ်ႉၼႃႇၼေႃႈ။ ပေႃးဝႃႈပေႃးလဵင်ႉၼိုင်ႈတႃႇၼႆႉ ယႃႇႁႂ်ႈယွမ်းၼိုင်ႈမိၵ်ႈ ဢၼ်ပဵၼ်ၼိူဝ်ႉၼိူဝ်ႉပႃပႃၼႆႉ ပေႃးၼႃႇ မိူၼ်တေႃႈလဵဝ်ၼႆႉ ဢမ်ႇလႆႈဢဝ်ၶႃႈ လႆႈမိူတ်ႇဢဝ်ဝႆႉဢဝ်ၶႃႈ။ ဢေႃႈ ၶဝ်ဝႃႈ ၶႂ်ႈလဵင်ႉလွတ်ႈလွတ်ႈၼႆ မၼ်းဢမ်ႇလႆႈဢဝ်ၶႃႈၼႃႇ။ ၶႂ်ႈဝႃႈၼၼ်ၼၼ်ႉၼႃႇၼေႃႈ။ တေႃႈလဵဝ် ၸမ်ႉၸွမ်မီးၵေႃႈ ဢမ်ႇလႆႈၵႂႃႇၸွမ်းငဝ်းလၢႆးမၼ်းၶႃႈၼႃႇၼႄႇ။ ငဝ်းလၢႆးၼႆႉၵေႃႈ ပၼ်ၸိူင်ႉႁိုဝ်ၵေႃႈ လႆႈႁပ်ႉၶၢမ်ႇၸိူင်ႉၼၼ်ၼေႃႈဝႃႈ တုၵ်ႉၶၵေႃႈ ၵႃႈလႆႈဢဝ်ဝႃႈ။ လိူဝ်သေမီးလွင်ႈယၢပ်ႇ တႃႇၶဝ်ႈၼမ်ႉတၢင်းၵိၼ်ယဝ်ႉ ဢၼ်ၸွမ်းမႃးထႅင်ႈတၢင်းလင်ၵေႃႈ ပဵၼ်ၵႃႈၼမ်ႉၵႃႈၾႆးၸိူဝ်းၼႆႉ ဢမ်ႇလႆႈၸႂ်ႉၸွမ်းၼင်ႇၸႂ်သေတႃႉ ၶၼ်ၸၢႆႇၵႃႈၾႆးၵေႃႈ ဢမ်ႇလူတ်းယွမ်း မၢင်လိူၼ် ယင်းသဵင်ႈၼမ်လိူဝ်ၼႆၶႃႈ။ ၵႃႈၼမ်ႉၵႃႈၾႆးၼႆႉၵေႃႈ လႆႈဝႃႈၶိုၼ်ႈမႃးဢေႃႈၼေႃႈ။ ႁဝ်းၶႃႈမိူၼ်ဝႃႈ ၵူႈပွၵ်ႈၼႆႉ ၾႆးမၢၼ်ႇၼႆၵေႃႈ ႁဝ်းၶႃႈ ဢမ်ႇပေႃးလႆႈပၼ်ၼမ်ၶၼၢတ်ႈၼႆ။ တေႃႈလဵဝ်ၼႆႉ ၾႆးသမ်ႉ ၾႆးမႃးမၢၼ်ႇၼႆ ႁဝ်းသမ်ႉလႆႈပၼ်ဢေႇယူႇ။ တေႃႈလဵဝ် ၾႆးမႃးမၢၼ်ႇ သမ်ႉလႆႈပၼ်ၼမ်ၼႆၵေႃႈ ၶႂ်ႈဝႃႈႁဵတ်းႁိုဝ်ၼႆ မၼ်းၵႂႃႇပိူင်ႈၵၼ်လႄႈၼႆတႄႉ ဢမ်ႇႁူႉၶဝ်ၸဝ်ႈၼိူဝ် တၢင်းၼိူဝ်ဢဝ်ၶႃႈၼေႃႈ။ ၶႂ်ႈလႆႈၶႂ်ႈလၢတ်ႈထိုင်ၵူၺ်း လွင်ႈဢၼ်ၼႆႉၵေႃႈ ၵူႈပွၵ်ႈၼႆႉ ပေႃးၵႂႃႇပၼ်ၼႆႉ ပေႃးယႅတ်ႉလူၼ်ႇၼႆ ၶဝ်တမ်းဢဝ်။ တေႃႈလဵဝ်ၼႆႉ ပေႃးယႅတ်ႉလူၼ်ႇၵႂႃႇဝၼ်းၵေႃႈ ပေႃးဝႃႈပူၼ်ႉၵႂႃႇဝၼ်းၵေႃႈ သမ်ႉဢမ်ႇလႆႈဢဝ်ဢႃႈ မႃးႁွတ်ႈႁိူၼ်းႁွတ်ႈယေး။ ဢူဝ်ႈ ဢၼ်ၼႆႉၵေႃႈ လႆႈဝႃႈတဵၵ်းတဵင်ၵၼ်ႁႅင်းတႄႉတႄႉ။ ဢၼ်ၼႆႉၵေႃႈ ၶဝ်ၵေႃႈသမ်ႉမီးမၢႆမီႈၶဝ်ၶႃႈၼၼ်ႉၼႃႇၼႄႇ။ မၢင်မဵဝ်းၵေႃႈ ႁဝ်းၶႃႈၵေႃႈဢမ်ႇႁူႉလႆႈ ၶဝ်ၵေႃႈ ပေႃးၶဝ်ၼၢၼ်းမႃးၸဵပ်း ပေႃးၶဝ်ပၼ်ၽိတ်းသၢႆယွတ်ႈၵေႃႈ သမ်ႉမႃး ပိူၼ်ႈၵေႃႈသမ်ႉတၢပ်ႈတၢမ်ႇၶဝ်ၼႆၵေႃႈ ဝႃႈႁဵတ်းၼႆၵေႃႈ ဢေႃႈ ၸဝ်ႈၶဝ်ၽၢႆႇ EPC ၶဝ်ၵေႃႈၼႃႇ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉႁိုဝ် တေႃႈႁဝ်းၶႃႈၵေႃႈ ဢမ်ႇႁူႉၼေႃႈ ယိၼ်းၶဝ်ဝႃႈၸိူင်ႉၼႆၵေႃႈၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ လုၵ်ႈႁဵၼ်းၸၼ်ႉၸွမ်ၶဝ်ၵေႃႈ ၵမ်ႈၽွင်ႈ ဢမ်ႇၶႂ်ႈၶဝ်ႈႁဵၼ်း လၢႆးသွၼ်ပၢႆးပိင်ႇၺႃႇသိုၵ်းမၢၼ်ႈ။ ယွၼ်ႉၼၼ် ၵူၼ်းမိူင်းၸိူဝ်းပိုင်ႈဢိင် ၽုၺ်ႇႁူင်းသဝ်းသေ ႁႃၵိၼ်လဵင်ႉတွင်ႉၵေႃႈ လႆႈထူပ်းတၢင်းယၢပ်ႇၽိုတ်ႇၸွမ်း။ ၵမ်ႈၽွင်ႈတႄႉ ယၢမ်းလဵဝ် လႆႈႁႃႁဵတ်းၵၢၼ် ၸွမ်းၼင်ႇဢၼ်ပွင်ပဵၼ်လႆႈသေ ႁႃၵိၼ်လဵင်ႉတွင်ႉၵႂႃႇႁင်းၽႂ်မၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။